မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ ပီႈၼွင်ႉၶႃႈ။ မႃးႁူပ်ႉၺႃးၵၼ် ၶၢဝ်ႇပွၵ်ႈၵမ်းသွင် ဝၼ်းထီႉ 11 ၶႃႈ လိူၼ်ထူၼ်ႈ 6 2025 ၶႃႈ။ ၶၢဝ်ႇၶမ်ႈၼႆႉၶႃႈ မီးၶၢဝ်ႇငၢဝ်းယူႇ သၢမ်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸုမ်းသိုၵ်းၶၢင် KIA လႄႈ ၸုမ်းသိုၵ်း PDF ၶဝ် ႁႅၼ်းသိုၵ်းၶဝ်ႈလေႃႇတိုၵ်း ၸုမ်းသိုၵ်းတႆးလႅင် SNA တီႈမိူင်းယၢင်းၶႃႈ ပီႈၼွင်ႉၶႃႈ။ ႁူဝ်ၶေႃႈၶၢဝ်ႇထီႉသွင် ၸုမ်းသိုၵ်းၶႄႇၵူဝ်းၵၢင်ႉ ပွႆႇထွႆထွၼ်သိုၵ်းဢွၵ်ႇဝဵင်းသႅၼ်ဝီ တိုၵ်ႉယူႇဝႆႉမိူၼ်ၵဝ်ႇ ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ ပီႈၼွင်ႉၶႃႈ၊ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ၸုမ်းသိုၵ်းဝႃႉ ယႃႉမိူင်းတႆး တေႁွင်ႉၶွမ်ႇပၼီႇၶႄႇ ၶုတ်းႁႄႈႁႃယၢၵ်ႈၶုတ်းၶမ်း ထႅင်ႈတီႈဝဵင်းတၢင်ႉယၢၼ်း မိူင်းသၼ်လွႆ ၸိုင်ႈတႆးပွတ်းႁွင်ႇၶႃႈ ပီႈၼွင်ႉၶႃႈ။ ဢၼ်ၼၼ်ႉ ပီႈၼွင်ႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ၸုမ်းသိုၵ်းၶၢင် KIA လႄႈ ၸုမ်းသိုၵ်း PDF ဢၼ်ယူႇၽၢႆႇတႂ်ႈၵုမ်းၵမ် လူင်ပွင်ၸိုင်ႈၸူဝ်ႈၶၢဝ်း NUG ဢဝ်ၶေႃႈဢၢင်ႈဝႃႈ တပ်ႉသိုၵ်းတႆးလႅင် SNA ၼၼ်ႉ ပဵၼ်ၸႂ်ၸွမ်းသိုၵ်းမၢၼ်ႈၵေႃႈဝႃႈ ဢမ်ႇတိုၵ်းသိုၵ်းမၢၼ်ႈၵေႃႈဝႃႈ မိူဝ်ႈပူၼ်ႉမႃး ႁၢၼ်ႉတေႃႇထိုင်ယၢမ်းလဵဝ် ႁဝ်းၶႃႈ တေလႆႈႁၼ်လၢႆးႁဵတ်းသၢင်ႈၶွင်ၸုမ်းသိုၵ်းၶၢင် KIA လႄႈ ၸုမ်းသိုၵ်း PDF ၶဝ်ၼၼ်ႉ ယၢမ်ႈဢဝ်တၢႆ မုၼ်ၸဝ်ႈတႆးလႅင်ၵေႃႈမီးမႃး ႁူမ်ႈပႃး ပီႈၼွင်ႉၵူၼ်းမိူင်း ၸႃႉၵႂႃႇၸိူဝ်းၼႆႉ။ ၶဝ်ယၢမ်ႈတီႉၺွပ်း ၸွၵ်းပေႃႈမႄႈၵူၼ်းမိူင်း ၵႂႃႇပေႃႉထုပ်ႉၸႅတ်ႈထၢမ် ၶဝ်ၶဝ်ႈႁုပ်ႈသိမ်းဢဝ် တပ်ႉပၢင်သဝ်း တပ်ႉသိုၵ်းတႆးလႅင် SNA မိူဝ်ႈပူၼ်ႉမႃး ထိုင်တီႈ ပေႃးလႆႈယႃႉတဝ် ဢဝ်ၾႆးၸုတ်ႇၽဝ်ပႅတ်ႈ ၵွင်မွင်းတႆး ၵွင်မွင်းပီႈၼွင်ႉတႆးလႅင်ၵေႃႈ ယၢမ်ႈႁဵတ်းမႃးၶႃႈ။ ထိုင်မႃးဝၼ်းမိူဝ်ႈၼႆႉ ၶဝ်ႁႅၼ်းသိုၵ်းလေႃႇတိုၵ်း ၼႃႈတီႈၵုမ်းၵမ် တပ်ႉၵွင် 565 ဢၼ်ပၵ်းသဝ်းဝႆႉတီႈႁၢႆးပႃး ဝဵင်းမိူင်းယၢင်းၶႃႈ။ ပၢင်တိုၵ်းလႆႈပဵၼ်ၵႂႃႇ ၵျၢမ်းဝႆႉၶႃႈ ၶၢဝ်းယၢမ်း ၵၢင်ၼႂ် တေႃႇထိုင်ၶၢဝ်းယၢမ်း ၵၢင်ၶမ်ႈၶႃႈ ပီႈၼွင်ႉၶႃႈ။ ၶၢဝ်းယၢမ်း 5 မူင်းပၢႆ ၵၢင်ၼႂ်မိူဝ်ႈၼႆႉ တေႃႇထိုင်ၶၢဝ်းယၢမ်း ႁူဝ်ၶမ်ႈ 5 မူင်းပၢႆမိူၼ်ၵၼ် ပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်း လၢႆၸူဝ်ႈမူင်းၶႃႈ တီႈမိူင်းယၢင်းၶႃႈ ပီႈၼွင်ႉၶႃႈ။ ပၢင်တိုၵ်းလႆႈပဵၼ်ၵႂႃႇတီႈႁၢႆးပႃး ၸႄႈဝဵင်းမိူင်းယၢင်းၶႃႈ။ ၸုမ်းသိုၵ်းၶၢင် KIA လႄႈ ၸုမ်းသိုၵ်း PDF လႆႈႁႅၼ်းသိုၵ်းၶဝ်ႈလေႃႇတိုၵ်း ၵျၢမ်းဝႆႉၶႃႈ။ တပ်ႉသိုၵ်းတႆးလႅင် SNA ၵေႃႈ ဢဝ်မၢၵ်ႇလူင် RPG ႁူမ်ႈပႃးၵွင်ႈၸၢၵ်ႈ 54 ၵွင်ႈလူင် 120 မၢၵ်ႇလူင် ယမ်ႇပၼ်ၸုမ်းသိုၵ်းၶၢင် KIA လႄႈ ၸုမ်းသိုၵ်း PDF ၶဝ် လႆႈပဵၼ်ပၢင်တိုၵ်းၵၼ် ၵျၢမ်းဝႆႉၶႃႈ ပီႈၼွင်ႉၶႃႈ။ ပၢင်တိုၵ်းပွၵ်ႈၵမ်းၼႆႉ ပႆႇမီးၽႂ်ပေႉ ပႆႇမီးၽႂ်သုမ်းၶႃႈ။ ယွၼ်ႉတပ်ႉသိုၵ်းတႆးလႅင် SNA တပ်ႉၵွင် 565 ဢၼ်တိုၵ်ႉၵေႃႇတင်ႈၶိုၼ်ႈမႃးမႂ်ႇ ၵေႃႈမီးႁႅင်းသိုၵ်းၼမ်ယူႇမိူၼ်ၵၼ်ၶႃႈ။ တပ်ႉသိုၵ်းတႆးလႅင် SNA ၵေႃႇတင်ႈမႃးမိူဝ်ႈပီ 1989 ယၢမ်းလဵဝ် တေလႆႈႁၼ်ဝႃႈ မီးဝႆႉယူႇထိုင် ႁႃႈတပ်ႉၵွင်ၶႃႈ ပီႈၼွင်ႉၶႃႈ။ မၼ်းတေပဵၼ် တပ်ႉၵွင် 565 တီႈမိူင်းယၢင်း၊ တပ်ႉၵွင် 614၊ တပ်ႉၵွင် 753၊ တပ်ႉၵွင် 891 လႄႈ တပ်ႉၵွင် 972 ၶႃႈ။ တင်းမူတ်းၵေႃႈ မီးဝႆႉယူႇ ႁႃႈတပ်ႉၵွင် ၵုမ်းၵမ်ဝႆႉလၢႆဢွင်ႈတီႈ မၼ်းတေပဵၼ်တီႈဝၢၼ်ႈၽွင်းပိၼ်ႇ၊ ပၢင်ႇၵႆႇၽူႈ၊ မေႃႇလဵၵ်း၊ ဝဵင်းဢိၼ်းတေႃႇ၊ ဝဵင်းၽႃၵၢၼ်ႉ၊ ၵႃမၢႆး၊ မိူင်းၵွင်၊ ဝဵင်းဝၢၼ်ႈမွၵ်ႇ၊ ၽႃၵၢၼ်ႉ လႄႈ မိူင်းယၢင်း တေလႆႈႁၼ်ဝႃႈ ၼမ်ဝႆႉၶႃႈ ပီႈၼွင်ႉၶႃႈ။ ဝဵင်းၵၢတ်ႇသႃ ၸႃႉၵႂႃႇၸိူဝ်းၼႆႉ၊ ဝဵင်းႁူမ်ႈမၢၵ်ႇလၢင်း ႁူမ်ႈပႃးထႅင်ႈ ဝဵင်းၶမ်းတီႈ ဢၼ်တပ်ႉသိုၵ်းတႆးလႅင် SNA ႁဝ်းၶႃႈ ၵုမ်းၵမ်ဝႆႉၶႃႈ ပီႈၼွင်ႉၶႃႈ။ တေလႆႈႁၼ်ဝႃႈ ၼႃႈတီႈၵုမ်းၵမ်ၶွင်တပ်ႉသိုၵ်းတႆးလႅင် SNA ၼၼ်ႉ ၼမ်ဝႆႉမိူၼ်ၵၼ်ၶႃႈ။ လၢႆၸႄႈဝဵင်း လၢႆဢွင်ႈတီႈ တႃႇတေတူၺ်းထိုင်ပၼ် ပီႈၼွင်ႉၸၢဝ်းၶိူဝ်းတႆးလႅင် တႆးလမ် ပီႈၼွင်ႉတႆးႁဝ်းၶႃႈ တႆးမၢဝ်း လၢႆၸၢဝ်းၶိူဝ်း ပီႈၼွင်ႉတႆးၶႃႈ ဢၼ်ယူႇပၵ်းသဝ်းဝႆႉ တိူင်းၸႄႈၵႅင်းပွတ်းၼိူဝ် ႁူမ်ႈပႃးတီႈမိူင်းၶၢင်ၶႃႈ ပီႈၼွင်ႉၶႃႈ။ တီႈဢၼ်ပီႈၼွင်ႉတႆး မႃးတေပဵၼ်ပီႈၼွင်ႉတႆးလမ် မႃးတေပဵၼ်ပီႈၼွင်ႉတႆး ဢၼ်ယူႇၼႂ်းပိုၼ်ႉတီႈတႆးလႅင် ၸႃႉၵႂႃႇၸိူဝ်းၼႆႉ တႆးလမ် တႆးလႅင်ၵေႃႈပႃး တႆးမဝ်းၵေႃႈမီး။ မိူဝ်ႈၼႆႉ ပၢင်တိုၵ်းတီႈမိူင်းယၢင်း ဝၢၼ်ႈႁၢႆးပႃးၼၼ်ႉ ႁၢဝ်ႈႁႅင်းဝႆႉၶႃႈ ပီႈၼွင်ႉၶႃႈ။ ၵူၺ်းပႆႇႁူႉၸွမ်းလွင်ႈမၢတ်ႇၸဵပ်းလူႉတၢႆ သိုၵ်းတင်းသွင်ၽၢႆႇၶႃႈ ပီႈၼွင်ႉၶႃႈ။ ၸုမ်းသိုၵ်းၶၢင် KIA လႄႈ ၸုမ်းသိုၵ်း PDF ၶဝ်ၼၼ်ႉ ဢဝ်ၶေႃႈဢၢင်ႈဝႃႈ ၸုမ်းသိုၵ်းတႆးလႅင် SNA ဢမ်ႇတိုၵ်းမၢၼ်ႈၵေႃႈဝႃႈ၊ တီႈတႄႉမၼ်း ဢမ်ႇၸႂ်ႈတီႈတပ်ႉသိုၵ်းတႆးလႅင် ဢမ်ႇတိုၵ်းမၢၼ်ႈ၊ ပဵၼ်လွၵ်းလၢႆးၽႅၼ်ၵၢၼ် သိုၵ်းၶၢင် KIA ၶႂ်ႈၽဵဝ်ႈမွႆႈပႅတ်ႈ တပ်ႉသိုၵ်းတႆးလႅင် SNA ၵူၺ်းဢမ်ႇၽဵဝ်ႈလႆႈငၢႆႈ မိူၼ်ၼင်ႇတီႈၶဝ်မူၼ်ႉဝႆႉၶႃႈ။ ၽွင်းယၢမ်းပေႃးလဵဝ် တေလႆႈႁၼ်ဝႃႈ ႁႅင်းသိုၵ်းၶွင်တပ်ႉသိုၵ်းတႆးလႅင် SNA ၵေႃႈမီးၼမ်မႃး မီးၼမ်မႃး ၶိုၼ်ႈမႃးၵူႈဝၼ်းၶႃႈ ပီႈၼွင်ႉၶႃႈ၊ ၼမ်မႃးလိူဝ်သေၵဝ်ႇ။ ၵွပ်ႈၼၼ် ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ၼႃႈတီႈၵုမ်းၵမ် တပ်ႉၵွင် 565 ဢၼ်ပၵ်းသဝ်းဝႆႉတီႈမိူင်းယၢင်းၼၼ်ႉ လႆႈပဵၼ်ပၢင်တိုၵ်းၵၼ် တင်းၸုမ်းသိုၵ်းၶၢင် KIA ႁၢဝ်ႈႁႅင်းဝႆႉၶႃႈ ပီႈၼွင်ႉၶႃႈ။ ပႂ်ႉသိုပ်ႇတူၺ်း ငဝ်းလၢႆးၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ၸိူင်ႉၼၼ်ၼႃႇၶႃႈ မႃးတူၺ်းတၢင်းႁူဝ်ၶေႃႈၶၢဝ်ႇထီႉသွင်ၶႃႈ။ မိူဝ်ႈဝႃးၼႆႉ မီးၶၢဝ်ႇဢွၵ်ႇမႃးဝႃႈ ၸုမ်းသိုၵ်းၶႄႇၵူဝ်းၵၢင်ႉ တႄႇဢဝ်ဝဵင်းသႅၼ်ဝီ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ဢၢပ်ႈပၼ်ၶိုၼ်းၸုမ်းသိုၵ်းဢၢႆႈမွင်ႇမၢၼ်ႈ ဝႃႈၼႆ။ ဝၼ်းမိူဝ်ႈၼႆႉ ဝၼ်းထီႉ 11 ၶႃႈ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈ ႁူႉယဝ်ႉၵေႃႈႁၼ် လွင်ႈၶၢဝ်ႇဢၼ်ဢွၵ်ႇမႃးဝႃႈ ၸုမ်းသိုၵ်းၶႄႇၵူဝ်းၵၢင်ႉ တေပွႆႇၽႃႈဝဵင်းသႅၼ်ဝီသေလႄႈ ပွၵ်ႈၶိုၼ်းမိူဝ်းၼႃႈလိၼ်ၶိုၵ်ႉတွၼ်းမၢႆ 1 ဝဵင်းလဝ်ႉၵႆႇ။ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈတႄႉ လၢတ်ႈဝႃႈ ပႆႇမီးလွင်ႈလၢၵ်ႇလၢႆးပႅၵ်ႇပိူင်ႈသင်၊ ၸုမ်းသိုၵ်းၶႄႇတူၵ်းႁၢႆၵူဝ်းၵၢင်ႉ တိုၵ်ႉယူႇဝႆႉမိူၼ်ၵဝ်ႇမိူၼ်လိူမ်း။ မၼ်းလႆႈပဵၼ်လွင်ႈၵၢၼ်ၵႃႉၶၢႆပၢႆးမၢၵ်ႈမီး လၢၼ်ႉ KTV ၸႃႉၵႂႃႇၸိူဝ်းၼႆႉ ဢၼ်ပဵၼ်ၽၢႆႇတၢင်းမိူင်းၶႄႇ မႃးလူင်းတိုၼ်းလၢင်းၼၼ်ႉၵေႃႈ တိုၵ်ႉပိုတ်ႇဝႆႉမိူၼ်ၵဝ်ႇ။ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ်ၵေႃႈ တဝ်ၵႂႃႇမႃး တင်ႈၵွင်ႈသေလႄႈ သၢင်လၢဝ်ႉ သၢင်လၢဝ်ႉ ယူႇၸွမ်းဝဵင်းသႅၼ်ဝီ ၵႂႃႇၵႂႃႇမႃးမႃး တဝ်ထဝ် ၵႂႃႇမႃး ၶီႇလူတ်ႉၶီႇၵႃး ပဵၼ်သဵၼ်ႈပဵၼ်သၢႆၶႃႈ ပီႈၼွင်ႉၶႃႈ။ ၶၢဝ်ႇတီႈဢွၵ်ႇမႃးဝႃႈ ၸုမ်းသိုၵ်းၶႄႇၵူဝ်းၵၢင်ႉ တေထွႆထွၼ်ပၼ်ၶိုၼ်းဝဵင်းသႅၼ်ဝီၼၼ်ႉ ဢမ်ႇႁူႉဝႃႈ ၶၢဝ်ႇတႄႉႁႃႉ ၶၢဝ်ႇပွမ် ဝၼ်းမိူဝ်ႈၼႆႉ ပႆႇလၢမ်းၶၢတ်ႈလႆႈၶႃႈ ပီႈၼွင်ႉၶႃႈ။ ပေႃးပဵၼ်ၶၢဝ်ႇတႄႉၵေႃႈ ပဵၼ်လွင်ႈတႄႉ၊ ပေႃးပဵၼ်ၶၢဝ်ႇပွမ် ၶၢဝ်ႇၽၢင်ၵေႃႈ ဢမ်ႇၸႂ်ႈလွင်ႈတႄႉၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈ တေလႆႈႁၼ်ဝႃႈ ၼႃႈတီႈၵုမ်းၵမ် ၸုမ်းသိုၵ်းၶႄႇၵူဝ်းၵၢင်ႉ လၢႆဢွင်ႈတီႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ။ ယၢမ်းၽွင်းတေႃႈလဵဝ် ႁဝ်းၶႃႈတေလႆႈဝႃႈ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ်ၼၼ်ႉ မီးၽႅၼ်ၵၢၼ် တႃႇတေလိုပ်ႈတိုၵ်းပႃး တပ်ႉသိုၵ်းတႆးၶူဝ်းၶဵဝ်ဝၢၼ်ႈႁႆး ဢၼ်ပဵၼ်ၸဝ်ႈၶွင်ၽႅၼ်ႇလိၼ်ၸိုင်ႈတႆး မႃးထႅင်ႈလူးၵွၼ်ႇၶႃႈ ပီႈၼွင်ႉၶႃႈ။ ယႃႇဝႃႈၶဝ်တေထွႆ တေထွၼ်သိုၵ်းဢွၵ်ႇၼႂ်းပိုၼ်ႉတီႈလႃႈ ၶဝ်ၶႂ်ႈၶဝ်ႈတိုၵ်းလႄႈ ႁိမ်ဢဝ်ပႃး ၼႃႈတီႈၵုမ်းၵမ် ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆးထႅင်ႈၶႃႈ။ ၵွပ်ႈၼၼ် တႃႇၸုမ်းသိုၵ်းၶႄႇၵူဝ်းၵၢင်ႉ တေထွႆထွၼ်သိုၵ်းဢွၵ်ႇၼႂ်းပိုၼ်ႉတီႈၼၼ်ႉ မူၼ်ႉဝႃႈပဵၼ်ၵႂႃႇလႆႈယၢပ်ႇၶႃႈ ပီႈၼွင်ႉၶႃႈ။ ယၢမ်းၽွင်းတေႃႈလဵဝ်ၵေႃႈ တေလႆႈႁၼ်ဝႃႈ သိုၵ်းၶႄႇၵူဝ်းၵၢင်ႉၶဝ် တိုၵ်ႉယူႇသဝ်း ပႃးၵွင်ႈသေလႄႈ သၢင်ႈလဝ်ႈ ၵႂႃႇမႃးၼႂ်းပိုၼ်ႉတီႈ ဝဵင်းသႅၼ်ဝီဝႆႉ မိူၼ်ၵဝ်ႇမိူၼ်လိူမ်းၵူၺ်း ပႆႇထွႆထွၼ်သိုၵ်း ဢွၵ်ႇၵႂႃႇၼႂ်းပိုၼ်ႉတီႈ မိူၼ်ၼင်ႇတီႈပဵၼ်ၶၢဝ်ႇဢွၵ်ႇမႃးၶႃႈ ပီႈၼွင်ႉၶႃႈ။ ၼႆႉၵေႃႈပဵၼ်ငဝ်းလၢႆး ၸုမ်းသိုၵ်းၶႄႇၵူဝ်းၵၢင်ႉ တီႈဝဵင်းသႅၼ်ဝီ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇၶႃႈ။ သိုပ်ႇသေၼႆႉၵေႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ သိုၵ်းဝႃႉ ယႃႉမိူင်းတႆး UWSA ဢၼ်ၶုတ်းႁႄႈႁႃယၢပ်ႇ တီႈမိူင်းသၼ်လွႆ ၸိုင်ႈတႆးပွတ်းဢွၵ်ႇၶူင်း ၸမ်ၵၼ်တင်းမိူင်းၸိုင်ႈထႆးၼၼ်ႉၵေႃႈ တေလႆႈႁၼ်ဝႃႈ ပဵၼ်တပ်ႉၸုမ်း 171။ ယၢမ်းလဵဝ် တပ်ႉၸုမ်း 171 ၼၼ်ႉ ႁွတ်ႈထိုင်တီႈဝဵင်းတၢင်ႉယၢၼ်း ႁွင်ႉဢဝ်ၶွမ်ႇပၼီႇၶႄႇ ဢမ်ႇႁူႉဝႃႈမႅၼ်ႈၶွမ်ႇပၼီႇဢၼ်လဵဝ်ၵၼ် တီႈဢၼ်ၶုတ်းယူႇတီႈမိူင်းသၼ်လွႆ ၸိုင်ႈတႆးပွတ်းဢွၵ်ႇၶူင်း ယၢမ်းလဵဝ် ဢၼ်မီးလွင်ႈတၢင်းႁဵတ်းႁႂ်ႈၼမ်ႉဢမ်ႇမူတ်းသႂ် တူဝ်သတ်းတီႈၼႂ်းၼမ်ႉ ပဵၼ်ယေႃးၵႃႇလႄႈ လူႉတၢႆ။ ယၢမ်းလဵဝ် မႃးႁွတ်ႈထိုင်တီႈဝဵင်းတၢင်ႉယၢၼ်း ပေႃႈမႄႈၵူၼ်းမိူင်းတႄႉ လၢတ်ႈဝႃႈ ၸုမ်းသိုၵ်းဝႃႉ UWSA ၶဝ်ၼႆႉ ဢဝ်ႁူမ်ႇလူမ်ႈပၼ် ၶွမ်ႇပၼီႇၶႄႇ တႃႇတေၶုတ်းႁႄႈၶုတ်းၶမ်း ၼႂ်းပိုၼ်ႉတီႈဝဵင်းတၢင်ႉယၢၼ်း ဢမ်ႇထၢမ်ၵၢင်ၸႂ် ပေႃႈမႄႈၵူၼ်းမိူင်း သေၵမ်းသေၶေႃႈ။ ဢဝ်သိုၵ်းဝႃႉမႃးဢဝ်ႁူမ်ႇလူမ်ႈပၼ်သေ ဢမ်ႇပၼ်ပေႃႈမႄႈၵူၼ်းမိူင်း ၶဝ်ႈဢွၵ်ႇဢွင်ႈတီႈ ၶဝ်တေၶုတ်းႁႄႈၶုတ်းၶမ်းၼၼ်ႉ ဝႃႈၼႆ။ သိုၵ်းဝႃႉၶဝ် ဢဝ်တီႈယူႇ ဢဝ်ႁူမ်ႇလူမ်ႈပၼ် ၶွမ်ႇပၼီႇၶႄႇသေလႄႈ ႁႄႉႁၢမ်ႈပေႃႈမႄႈၵူၼ်းမိူင်း ဢမ်ႇပၼ်ၶဝ်ႈဢွင်ႈတီႈ တီႈဢၼ်ၶဝ်တေၶုတ်းႁႄႈၶုတ်းၶမ်းၶႃႈ ပီႈၼွင်ႉၶႃႈ။ ပေႃႈမႄႈၵူၼ်းမိူင်းမႆႈၸႂ် ယွၼ်ႉဝႃႈ ပေႃးၶဝ်ၶုတ်းႁႄႈၶုတ်းၶမ်း တေမီးၼမ်ႉ ဢၼ်မီးထၢတ်ႈၵွင်ႈ တေလူင်းသႂ်ႇမႄႈၼမ်ႉ တေႁဵတ်းႁႂ်ႈမႄႈၼမ်ႉၼၼ်ႉ ဢမ်ႇမူတ်းသႂ် လႄႈ မီးလွင်ႈပူၺ်ႇႁၢင်ႈ တူဝ်သတ်းတတ်းမႅင်း ဢမ်ႇဝႃႈတေပဵၼ်ပႃ ဢမ်ႇဝႃႈတေပဵၼ်ပူ ပဵၼ်ၵုင်ႇၶႃႈ ယူႇၼႂ်းၼမ်ႉၼႂ်းၼွင် ၸၢင်ႈပဵၼ်ၽေး ၸၢင်ႈပဵၼ်ယေႃးၵႃႇ ၸၢင်ႈလူႉၸၢင်ႈတၢႆ ပေႃႈမႄႈၵူၼ်းမိူင်း လႄႈ မႃႉလႃးဝူဝ်းၵႂၢႆး ဢၼ်လႆႈတိူဝ်ႉၺႃး ၸပ်းၺႃးၼမ်ႉၼၼ်ႉၵေႃႈ ၸၢင်ႈတေပဵၼ်ၽေးၶဵၼ်ၵႂႃႇၶႃႈ။ ၵွပ်ႈၼၼ်လႄႈ ပေႃႈမႄႈၵူၼ်းမိူင်းတႄႉၵေႃႈ ဢမ်ႇႁၼ်လီၸွမ်းၶႃႈ ၵဵဝ်ႇၵပ်းလူၺ်ႈလွင်ႈ ၶုတ်းႁႄႈႁႃယၢပ်ႇ လႄႈ ၶုတ်းၶမ်း ၶွင်ၸုမ်းသိုၵ်းဝႃႉ ပၢင်သၢင်း တီႈဢွင်ႈတီႈ ဝဵင်းတၢင်ႉယၢၼ်း ဝၼ်းမိူဝ်ႈၼႆႉၶႃႈ ပီႈၼွင်ႉၶႃႈ။ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈ ယင်းသိုပ်ႇလၢတ်ႈထႅင်ႈဝႃႈ ယၢမ်းလဵဝ် တေလႆႈႁၼ်ဝႃႈ ၶဝ်လိူမ်ႈၶုတ်းယဝ်ႉၶႃႈ။ ၵူၺ်းၶဝ်ဢမ်ႇပၼ်ပေႃႈမႄႈၵူၼ်းမိူင်း ၶဝ်ႈၵႂႃႇၼႂ်းပိုၼ်ႉတီႈ လႆႈယူႇၵႆၵႆ ၼိူဝ်သၼ်လွႆသေလႄႈ မုင်ႈလူင်းမႃး လႄႈႁၼ်ၵူၺ်း။ ၼႆႉၵေႃႈ ပဵၼ်ဢၼ်လီၸဵပ်းၸႂ်လႄႈ လီမွင်ႇၸႂ်တႄႉၶႃႈ တီႈသိုၵ်းတၢင်ႇၸၢဝ်းၶိူဝ်း ၶဝ်ႈမႃးယႃႉတဝ်ဢဝ်ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ။ လိူဝ်သေၼၼ်ႉဢမ်ႇၵႃး ပႆႇယႃႉပႃးထႅင်ႈ သၽႃႇဝမိူင်းသၼ်လွႆၸိုင်ႈတႆး။ ဝၼ်းမိူဝ်းၼႃႈမႃး သိုၵ်းဝႃႉထွႆထွၼ်သိုၵ်းဢွၵ်ႇသေတႃႉၵူၺ်း ထိူၼ်ႇၶိူဝ်းပႃႇမႆႉႁဝ်းၶႃႈလႄႈ သၽႃႇဝမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢၼ်ယူႇၼိူဝ်လိၼ်တႂ်ႈလိၼ် တေဢမ်ႇမီးယဝ်ႉၶႃႈ။ မၼ်းတေပဵၼ်ထၢၼ်ႇႁိၼ်ၵေႃႈလီ မၼ်းတေပဵၼ်ႁႄႈႁႃယၢပ်ႇလႄႈ ႁူမ်ႈပႃးသႅင် ႁူမ်ႈပႃးၶမ်း မေႃႇသႅင်မေႃႇၶမ်းႁဝ်းၶႃႈၵေႃႈ ၸၢင်ႈတေမူတ်း တေဝၢႆး တေႁၢႆၵႂႃႇၼႆၶႃႈ။ ၼႆႉၵေႃႈ တေလႆႈႁၼ်ဝႃႈ ပီႈၼွင်ႉဝႃႉ ယႃႉမိူင်းတႆးလႄႈ ယႃႉၶိူဝ်းတႆးၶႃႈ တီႈဝဵင်းတၢင်ႉယၢၼ်း မိူင်းသၼ်လွႆ ၸိုင်ႈတႆးပွတ်းႁွင်ႇၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ၸုမ်းသိုၵ်းဝႃႉ UWSA လႄႈ ၸုမ်းသိုၵ်းမွင်ႇမၢၼ်ႈၶဝ် ယွၼ်ႉပဵၼ်ဢူၺ်းၵေႃႉ ပဵၼ်ဢူၺ်းလီ ဢဝ်ငမ်းယဵၼ်ၵၼ်မႃး ၶၢဝ်းတၢင်း 30 ပီ သဵင်ၵွင်ႈဢမ်ႇတွၼ်ႉတႅၵ်ႇ ႁဵတ်းၵၢၼ်ၵႃႉၶၢႆပၢႆးမၢၵ်ႈမီး တဵမ်တီႈယဝ်ႉၵေႃႈတဵမ်ထူၼ်ႈ။ သိုၵ်းဝႃႉၵေႃႈ တေလႅၼ်ႈဝႃႈ ၵမ်းၵမ်း ႁွပ်ႇငိုၼ်းၸွႆႈထႅမ် ၸွမ်ၸိုင်ႈမိၼ်းဢွင်ႇလၢႆႇ ၼႂ်းပဵၼ်လွင်ႈၵမ်ႉထႅမ်။ ၼမ်းသိုၵ်းဝႃႉ UWSA ၵႆႉဢဝ်ငိုၼ်းမွပ်ႈဢၢပ်ႈပၼ် ၸွမ်သိုၵ်းမၢၼ်ႈမိၼ်းဢွင်ႇလၢႆႇ ၵဵဝ်ႇၵပ်းလူၺ်ႈလွင်ႈၽႅၼ်ႇလိၼ်ဝႆၵေႃႈလီ ၵဵဝ်ႇၵပ်းလူၺ်ႈလွင်ႈၵၢၼ်ၸႂ်ႉၸၢႆႇ ၶွင်သီႇသိုၵ်းမၢၼ်ႈ။ သိုၵ်းမၢၼ်ႈထုၵ်ႇၶွမ်ႇသပိတ်ႉ ၵူၼ်းၼွၵ်ႈမိူင်းဢမ်ႇပၼ်ႁႅင်း ၵၢၼ်ၵႃႉၶၢႆပၢႆးမၢၵ်ႈမီးၵေႃႈဢမ်ႇလီ ၵၢၼ်ၵႃႉၶၢႆပၢႆးမၢၵ်ႈမီးၵေႃႈတူၵ်းတႅမ်ႇၶႃႈ။ သိုၵ်းဝႃႉၵေႃႈ တေလႆႈႁၼ်ဝႃႈ သိုၵ်းဝႃႉၶဝ်တႄႉ ၵၢၼ်ၵႃႉၶၢႆပၢႆးမၢၵ်ႈမီးၵေႃႈ မိူၼ်ၵဝ်ႇၵူၺ်း ယွၼ်ႉဢမ်ႇၸႂ်ႈလူင်ပွင်ၸိုင်ႈ ဢမ်ႇလႆႈထုၵ်ႇၸုမ်းသိုၵ်းၵူၼ်းၼွၵ်ႈမိူင်းၶဝ်လႆႈၶွမ်ႇသပိတ်ႉ ၶဝ်ႁႃၵိၼ်လဵင်ႉတွင်ႉ ႁႃၵၢၼ်ၵႃႉၶၢႆပၢႆးမၢၵ်ႈမီး လႆႈမိူၼ်ၵဝ်ႇၶႃႈ။ ၵွပ်ႈၼၼ် မိူဝ်ႈၼႆႉ တေလႆႈႁၼ်ဝႃႈ သိုၵ်းမၢၼ်ႈလႄႈသိုၵ်းဝႃႉ ပဵၼ်ဢူၺ်းလီၵၼ် ပဵၼ်တႆးၵေႃႉၵၼ် ၵေႃႈဝႃႈၶႃႈ ဢွၼ်ၵၼ်ၵႃႉၶၢႆ လႄႈဢွၼ်ၵၼ်ၶုတ်းႁႄႈၶုတ်းၶမ်း ၶုတ်းဢဝ်ၶွင်ၼိူဝ်လိၼ်တႂ်ႈလိၼ် မိူင်းသၼ်လွႆၸိုင်ႈတႆးႁဝ်းၶႃႈ ပေႃးတေမူတ်း ပေႃးတေဝၢႆး ပေႃးတေႁၢႆၵႂႃႇၶႃႈ ပီႈၼွင်ႉၶႃႈ။ ၼႆႉၵေႃႈပဵၼ်ငဝ်းလၢႆးတီႈဝဵင်းတၢင်ႉယၢၼ်း ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉၶႃႈ ၼႆႉၶႃႈ မႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၾဵတ်ႉပုၵ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ တႄႇဝၼ်းမိူဝ်ႈၼႆႉၶႃႈ တေယွၼ်းၵိုတ်းတိုဝ်ႉလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။